မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လူမ်းလႅင်ႉလူင်ၽတ်ႉၶဝ်ႈ ဢဝ်တူၼ်ႈမႆႉလူင်ၼႆႉ လူမ်ႉတဵင်သႂ်ႇႁိူၼ်း မီးလုၵ်ႈဢွၼ်ႇၸၢႆး ဢႃႇယု 6 ၶူပ်ႇ လူႉသဵင်ႈသၢႆၸႂ် ၵေႃႉပဵၼ်ပေႃႈ မၢတ်ႇၸဵပ်းႁႅင်း။ ၶၢဝ်ႇထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈ လူမ်းလႅင်ႉလူင်ၽတ်ႉၶဝ်ႈ ႁိူၼ်းယေး 60 လင်ပၢႆ လႆႈလူႉၵွႆ ၵႂၢႆးၺႃးၾႃႉၽႃႇ လူႉသဵင်ႈသၢႆၸႂ်သၢမ်တူဝ်။ ၶၢဝ်ႇထႅင်ႈတွၼ်ႈၼိုင်ႈ ၾူၼ်တူၵ်းႁႅင်း ၼမ်ႉထူမ်ႈ မီးၵူၼ်းလူႉသဵင်ႈသၢႆၸႂ်ယဝ်ႉ ပၢၵ်ႇပၢႆၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ တူၼ်ႈမႆႉလူင် လူမ်ႉတဵင်သွင်ၵေႃႉပေႃႈလုၵ်ႈၶႃႈ။ ၵေႃႉပဵၼ်လုၵ်ႈၸၢႆးၼႆႉ လူႉသဵင်ႈၵႂႃႇ ၵေႃႉပဵၼ်ပေႃႈသမ်ႉ မၢတ်ႇၸဵပ်းႁႅင်း။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင်ၽတ်ႉၶဝ်ႈ ထိုင်တီႈတူၼ်ႈမႆႉယႂ်ႇလူင်ၼႆႉၶႃႈၼႃႇ လူမ်ႉတဵင်သႂ်ႇႁိူၼ်း။ ၼႂ်းႁိူၼ်းလင်ၼၼ်ႉသမ်ႉ မီးၵူၼ်းယူႇသဝ်းဝႆႉၶႃႈ ပဵၼ်ၵႂႃႇတီႈဝၢၼ်ႈၼူၼ်းသီႇလႃး မူႇတီႈ 12 ဢိူင်ႇဝၢင်းလူင် ၸႄႈဝဵင်းၽူၼ်းၽိသၢႆ ၸႄႈတွၼ်ႈၼွင်ၶၢႆၼႆၶႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်းၵမ်းလဵဝ် လႆႈၵႂႃႇႁူပ်ႉထူပ်းၺႃး ၼၢႆးပထိူၼ်း ဢႃႇယုလႆႈ 44 ပီ လၢတ်ႈၼႄဝႃႈ ၽွင်းၵၢင်ၶမ်ႈ မွၵ်ႈ 5 မူင်းပၢႆၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၾူၼ်လူင်လူမ်းလူင် လူမ်းၼႆႉတႄႉၵေႃႈ ႁႅင်းတႄႉႁႅင်းဝႃႈၶႃႈ။ မၼ်းၸၢႆးလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ လႆႈသွၼ်ႈယူႇဝႆႉတီႈၼႂ်းႁေႃႁိူၼ်း ႁဵတ်းၸိူင်ႉၼႆ။ လူမ်းႁႅင်းၼႆႉ ႁိုင်မွၵ်ႈ 10 မိၼိတ်ႉ ၸိူင်ႉၼႆၶႃႈ။ ၽိူဝ်ႇဝႃႈ ၾူၼ်လူမ်းၵိုတ်းၵႂႃႇယဝ်ႉ သဵင်မၼ်းယဵၼ်ၽွင်ႈယဝ်ႉၼႆ မၼ်းၸၢႆးၵေႃႈ လႆႈငိၼ်းသဵင်ၵူၼ်းယွၼ်းတၢင်းၸွႆႈထႅမ်ၶႃႈဢေႃႈ။ မၼ်းၸၢႆးၵေႃႈ ၸင်ႇလႆႈဢွၵ်ႇၵႂႃႇပႆတူၺ်းၵေႃႈ ႁူပ်ႉထူပ်းႁၼ်ဝႃႈ ႁိူၼ်းႁိမ်းႁွမ်းၶဝ်ၼၼ်ႉၶႃႈၼႃႇ ပဵၼ်ႁိူၼ်းၶွင်ၼၢႆးထၼ်းဝႃး ဢႃႇယုမွၵ်ႈ 30 ပီၶႃႈ။ တိုၵ်ႉၶၢႆႉမႃးယူႇလႆႈမွၵ်ႈ ၼိုင်ႈဝူင်ႈၵႃႈၼၼ်ႉၵူၺ်း။ တီႈႁိူၼ်းလင်ၼၼ်ႉၼၼ်ႉၼႆၶႃႈ သွင်ၵေႃႉယူႇၸွမ်းၵၼ် သွင်ၵေႃႉပေႃႈလုၵ်ႈၼႆၶႃႈဢေႃႈ ထုၵ်ႇၺႃးတူၼ်ႈမႆႉလူင်ၼႆႉ လူမ်ႉတဵင်သႂ်ႇၶႃႈ။ ၽူႈၸၢႆးၵေႃႉၼႆႉၼႆႉ ၺႃးတူၼ်ႈမႆႉတဵင်သႂ်ႇ တီႈတူဝ်မၼ်းၸဵပ်းႁႅင်းၶႃႈ။ ႁၢင်ႇၵႆၵၼ်မွၵ်ႈ 1 မဵတ်ႉၵေႃႈ ႁူပ်ႉထူပ်းႁၼ်ၵေႃႉပဵၼ်လုၵ်ႈၸၢႆးၶွင်ၼၢႆးထၼ်းဝႃး ဢၼ်ၼၼ်ႉသမ်ႉ ထုၵ်ႇၺႃးတူၼ်ႈမႆႉၼႆႉ တဵင်သႂ်ႇတင်းတူဝ်ၼေႃႈ လူႉသဵင်ႈသၢႆၸႂ်ၵႂႃႇတီႈၼၼ်ႈၵမ်းလဵဝ် ၸိူင်ႉၼႆဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၶႃႈ ၼႂ်းပိုၼ်ႉတီႈ ဢိူင်ႇဝၢၼ်ႈတိူဝ်ႇ ၸႄႈဝဵင်းမိူင်းၼၼ်ႉၵေႃႈ မီးႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း လႆႈလူႉၵွႆၼႆႉ မွၵ်ႈ 25 လင် ၸိူင်ႉၼႆၶႃႈ။ တီႈၼၼ်ႈတႄႉၵေႃႈ ၵူၼ်းၸဵပ်းမၢတ်ႇ ၵူၼ်းလူႉသဵင်ႈတႄႉၵေႃႈ ဢမ်ႇမီးၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေလူင်းပိုၼ်ႉတီႈ ထတ်းထွင်တူၺ်းလွင်ႈလူႉလွင်ႈၵွႆသေ တေႁႃလၢႆးတၢင်းၸွႆႈထႅမ်ၵႂႃႇၶႃႈ။ ႁိူၼ်းယေး 25 လင် ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉတႄႉၵေႃႈ လင်ၶႃးၶႃႈၼေႃႈ လူမ်းၼႆႉ မႃးၽတ်ႉပဝ်ႇဢဝ် လဵၵ်းမုင်းလင်ၶႃးဝႃႈ ဢၼ်မုင်းလင်ၶႃးၶဝ်ၼႆႉ ပိဝ်လူင်းၵႂႃႇ ၸိူင်ႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ လူမ်းလႅင်ႉလူင်ၽတ်ႉၶဝ်ႈၶႃႈ ႁိူၼ်းယေးလႆႈလူႉၵွႆတင်းၼမ် ၵႂၢႆးၵေႃႈ လူႉသဵင်ႈသၢႆၸႂ်ၵႂႃႇသၢမ်တူဝ်။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင်ၽတ်ႉၶဝ်ႈလၢႆလၢႆပိုၼ်ႉတီႈ ၼႂ်းႁႃႈၸႄႈဝဵင်း တီႈၸႄႈတွၼ်ႈ ၽဵတ်ႉၶျပုၼ်း မိူင်းထႆး လူမ်းႁႅင်းၼႃႇဢႃးလႃးၶႃႈ။ ပေႃးလူမ်းမႃးၵေႃႈ မၢၵ်ႇႁဵပ်း မၢၵ်ႇႁဵပ်းယဝ်ႉၵေႃႈ ၾႃႉၽႃႇၶႃႈၼေႃႈ ထိုင်တီႈႁဵတ်းႁႂ်ႈတူၼ်ႈမႆႉၼႆႉ လူမ်ႉတဵင်သဵၼ်ႈတၢင်းသၢႆတၢင်း ႁိူၼ်းယေးလႆႈလူႉၵွႆၼႆႉ မွၵ်ႈ 66 လင်ၶႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ တီႈၸႄႈဝဵင်းဝၢင်းပူင်ႇၶႃႈ။ တီႈၼၼ်ႈၼႆႉ ၾႃႉၽႃႇသႂ်ႇၶွၵ်ႈတူဝ်သတ်း ၼိုင်ႈလင်ၼိုင်ႈတီႈၶႃႈၼႃႇ ႁဵတ်းႁႂ်ႈၵႂၢႆးၼႆႉ လူႉသဵင်ႈၵႂႃႇသၢမ်တူဝ်ၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေလူင်းပိုၼ်ႉတီႈထတ်းထွင် လွင်ႈလူႉလွင်ႈသုမ်းသေ တေႁႃလၢႆးတၢင်းၸွႆႈထႅမ်ၵႂႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈ ၽေးသၽႃႇဝၶႃႈ ဢိင်ၼိူဝ်ၾူၼ်တူၵ်းႁႅင်းၼမ်ႉထူမ်ႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉပၢၵ်ႇပၢႆ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိင်ၼိူဝ်ၾူၼ်တူၵ်းႁႅင်းၼမ်ႉထူမ်ႈမႃး ၶၢဝ်းတၢင်းႁိုင်လၢႆဝူင်ႈ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈမိူင်းၶႅၼ်ႇယႃႇၼၼ်ႉ 108 ၵေႃႉ။ ၼမ်ႉထူမ်ႈႁၢဝ်ႈႁႅင်းၶႃႈ တႄႇမႃးၸဵမ်မိူဝ်ႈဝၼ်းထီႉ 6 လိူၼ်ထူၼ်ႈ 3 ပီ 2026 ၼႆႉၼေႃႈ ထိုင်တီႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇတီႈယူႇတၼ်းသဝ်း သဵၼ်ႈတၢင်းသၢႆတၢင်း ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆ။ ဢိင်ၼိူဝ်ၼမ်ႉထူမ်ႈႁႅင်းယဝ်ႉၵေႃႈ ၽတ်ႉဢဝ်ၵႃးပဵၼ်လၢႆသိပ်းလမ်းၶႃႈၼေႃႈ လွင်ႈလႆၵႂႃႇၸွမ်းၼမ်ႉၶႃႈ တိူဝ်ႉၶိူၵ်ႈပႃးလွင်ႈဢွၵ်ႇၶၢဝ်းတၢင်းၶႃႈ။ ပေႃးယဝ်ႉၵေႃႈ ၶူင်းသၢင်ႈပိုၼ်ႉထၢၼ် ပႃးၸဵမ်ၾႆးၾႃႉလႄႈၸိူဝ်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၼႆဢေႃႈ။ လႆႈႁူႉဝႃႈ မီးၵူၼ်းၸၢဝ်းၶႅၼ်ႇယႃႇၶဝ် မွၵ်ႈ 2700 ၵေႃႉ ၸိူဝ်းၼႆႉၶႃႈၼႃႇ လႆႈဢွၼ်ၵၼ် ပၢႆ ၵေႃႈယူႇတီႈလွတ်ႈၽေး ၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ လွင်ႈႁၢဝ်ႈႁႅင်းၾူၼ်ၼႆႉ မၼ်းလူတ်းယွမ်းလူင်းယဝ်ႉ မၢင်ပိုၼ်ႉတီႈ ဝႃႈၼႆသေတႃႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ပၼ်ၾၢင်ႉဝႃႈ ယင်းမီးတိုဝ်ႉတၢင်းၾူၼ်တေၸၢင်ႈထူမ်ႈထႅင်ႈယူႇၼႆဝႃႈ။ ၵွပ်ႈၼၼ်လႄႈ ႁႂ်ႈလႆႈသတိၵၼ်ဝႆႉလႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ၽေးသၽႃႇဝ ၽေးလၢႆလၢႆမဵဝ်းၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈလူမ်းၵေႃႈ လူမ်းတႄႉလူမ်းဝႃႈၼေႃႈ၊ ပေႃးဝႃႈၾူၼ်ၼႆၵေႃႈ ၾူၼ်တႄႉၾူၼ်ဝႃႈ၊ ပေႃးဝႃႈၼမ်ႉထူမ်ႈၼႆၵေႃႈ ထူမ်ႈတႄႉထူမ်ႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ လူၵ်ႈလုမ်ႈၾႃႉႁဝ်းၶႃႈၼႆႉၵေႃႈ ဢမ်ႇႁူႉဝႃႈ တေပဵၼ်ႁိုဝ်ပဵၼ်ႁႃၵႂႃႇထႅင်ႈယဝ်ႉ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ယင်းပၼ်ၾၢင်ႉပႃးၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉႁဝ်းၶႃႈ ဢၼ်ယူႇဝႆႉတီႈ မိူင်းထႆးပွတ်းတွၼ်ႈၼိူဝ်ႁႃႉ မိူင်းတႆးႁႃႉ လႄႈၸိူင်ႉၼႆၶႃႈၼႃႇ ဢၢႆၵွင်ႉဢၢႆၵႂၼ်းၼႆႉ မၼ်းႁႅင်းၼႃႇဢႃးလႃးၼႆဢေႃႈ။ ဢၢႆၵွင်ႉဢၢႆၵႂၼ်းၼႆႉၵေႃႈ ဝႆႉမဝ်မၢင်ဢမ်ႇလႆႈၶႃႈၼေႃႈ။ မၼ်းတိုဝ်ႉၶိူၵ်ႈတေႃႇလူမ်းထူၺ်ႈၸႂ် တိုဝ်ႉၶိူၵ်ႈတေႃႇ ပၢႆးယူႇလီႁဝ်း။ ပေႃးဝႃႈဢမ်ႇယႃႇလွတ်ႈလႆႈတႄႉၵေႃႈ မိူဝ်ႈၽွင်းတီႈမိူင်းမူဝ်းႁႅင်းၼႃႇဢႃးလႃးၼႆႉ ႁဝ်းၶႃႈဢမ်ႇၵႂႃႇတၢင်းလႂ် ယူႇဝႆႉတီႈၼႂ်းႁေႃၼႂ်းႁိူၼ်း လႄႈၸိူင်ႉၼႆၵေႃႈ တေလွတ်ႈၽေးယူႇၶႃႈ။ ပေႃးဝႃႈႁဝ်းၶႃႈၵႂႃႇၵၢင်ပၢင်ႇ ၵႂႃႇတၢင်းၼွၵ်ႈၶႃႈၼေႃႈ ဢၼ်တီႈႁဝ်းၶႃႈသုတ်ႇဢဝ်လူမ်းထူၺ်ႈၸႂ်ၶဝ်ႈၵႂႃႇၼၼ်ႉ ပေႃးဝႃႈႁဝ်းၶႃႈသုတ်ႇၼူမ်ဢဝ် ဢၢႆၵွင်ႉဢၢႆၵႂၼ်း မိူင်းမူဝ်း ၾူၼ်ႇၵႂၼ်း ပေႃးဝႃႈၼႆၸိုင်ၼႆ မၼ်းတေတိုဝ်ႉၶိူၵ်ႈတေႃႇပၢႆးယူႇလီႁဝ်းၶႃႈ ႁႅင်းႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၼႃႇ မၢင်ၵေႃႉၼႆႉ ဢွၵ်ႇတၢင်းၼွၵ်ႈ ယူႇၵၢင်ပၢင်ႇယဝ်ႉၵေႃႈ ဢွၵ်ႇဢဵၼ်ဢွၵ်ႇႁႅင်းႁႃႉ ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်လႆႈၸႂ်ႉဢဵၼ်ၸႂ်ႉႁႅင်း ပႃးၸဵမ်လွင်ႈ ၵႃႈၵႃႈဝႅၼ်ဝႅၼ် ႁိူဝ်ႉႁိူဝ်ႉမွႆႈမွႆႈ လႄႈၸိူင်ႉၼႆၼႆႉ ယိင်ႈႁဝ်းၶႃႈႁိုဝ်ၵႃႈႁိုဝ်ၵေႃႈ ႁဝ်းၼူမ်ဢဝ် လုတ်ႇဢဝ်လူမ်းၼႆႉ ထူၺ်ႈၸႂ်ၶဝ်ႈႁႅင်းၵႃႈၼၼ်ႉၼႆ မၼ်းၵေႃႈၸၢင်ႈတိုဝ်ႉၶိူၵ်ႈတေႃႇပွတ်ႇႁဝ်းၶႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းပၼ်ၾၢင်ႉပီႈၼွင်ႉၶႃႈပႃး ယႃႇပေဝႆႉမဝ်မၢင်။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၶႃႈ မိူဝ်ႈလဵဝ်ၼႆႉ လၢႆလၢႆပိုၼ်ႉတီႈ မၼ်းႁွၼ်ႉမႆႈႁႅင်းၼႃႇဢႃးလႃးၼႆၵေႃႈ ႁႂ်ႈလႆႈသတိပႃး လွင်ႈတၢင်းပဵၼ်လူမ်းလႅတ်ႇၶႃႈ။ မိူဝ်ႈလဵဝ်ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မၢင်ၵေႃႉၼႆႉ ႁွၼ်ႉမႆႈႁႅင်းၼႃႇဢႃးလႃး ဢမ်ႇၶၢမ်ႇလႆႈႁဵဝ်ႈၵေႃႈ ပဵၼ်လူမ်းလႅတ်ႇ ထိုင်တီႈပေႃးလူႉသဵင်ႈသၢႆၸႂ်လႄႈ ႁဵတ်းၸိူင်ႉၼႆၵေႃႈမီးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ လွင်ႈပၢႆးယူႇလီၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ပိုၼ်ႉတီႈ တီႈပီႈၼွင်ႉၶႃႈယူႇလူး ပဵၼ်ႁိုဝ်ၽွင်ႈၶႃႈ၊ ၸွင်ႇပႃးႁွၼ်ႉမႆႈၶႃႈႁိုဝ်၊ ၸွင်ႇမီးဢၼ်ဢၢႆၵွင်ႉဢၢႆၵႂၼ်း မိူင်းမူဝ်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။